ၶၢႆသိူဝ်ႈသုပ်းၶႃႈ ၶၢႆသိူဝ်ႈသုပ်းၶႃႈ ပီႈၼွင်ႉတႆး မႃးသိုဝ်ႉၶႃႈလႄႈ ၶၢႆပေႃးပေႃးၶႃႈ ဢဝ်မႃးတၢင်းမိူင်းထႆးပုၼ်ႉၶႃႈၼႆႉ ၶၢႆပေႃးပေႃး။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၵျိူၵ်ႈတူၺ်းၸိူင်းပွတ်းႁႃတႃႉ ပိၼ်ႇသဵင်တႆး ၸုမ်းဢၢႆႈၸွႆႉၶဝ်ၼႆႉ ပေႃးဝႃႈၼႆၸိုင် ပီႈၼွင်ႉတႆးႁဝ်းၶဝ် ယႃႇပေလိုမ်းတဵၵ်းသပ်ႉသၶရၢႆႉ လႄႈ ယႃႇပေလိုမ်းတဵၵ်းလၢႆႉပၼ် ႁႂ်ႈပေႃးပဵၼ်ႁႅင်းၸႂ်တွၼ်ႈတႃႇၶႃႈၼၼ်ႉသေၵမ်းၶႃႈ။ မၼ်းၵဝ်ႇၼေႃႈ မႂ်းဢၢႆႈ မႂ်းၼႆႉ ပိူၼ်ႈၶၢႆသိူဝ်ႈၵေႃႈ မႂ်းၶၢႆသိူဝ်ႈ မႂ်းမႃးၶၢႆ ၶၢႆယဵင်ႈၵေႃႈ မဵဝ်းၵေႃႈဢမ်ႇၸႂ်ႈၼႆ ၶၢႆသိူဝ်ႈ ၶၢႆသိူဝ်ႈ ၶၢႆပေႃးပေႃး ၽႂ်ၶႂ်ႈလႆႈၵေႃႈ မႃးသိုဝ်ႉ မႂ်းတေႁူႉၼမ်ႉၸုပ်ႈမႂ်းၵေႃႈ ဢၢႆႈ မႂ်းပႂ်ႉတူၺ်း မႂ်းၶႂ်ႈမႃးယဵင်ႈၵေႃႈၼႆၵေႃႈ ၶၢႆတၢမ်းမႂ်းလူးဢၢႆႈ ၶၢႆပေႃးပဵၼ်ၼႃႇ မီးၽႂ်သိုဝ်ႉမႃး ႁူဝ် ပီႈသၢဝ်ၼႆႉမႃး ဢလူဝ်း ၾႆးမႆႈသိူဝ်ႈၵေႃႈ မူတ်းၼႆႉ ဢလူဝ်း ဢၢႆႈၼၼ်ႉ ဢဝ်ၾႆးမႆႈသိူဝ်ႈၼၼ်ႉ ၵဝ်ၼႆႉ ဢၢႆႈသထေးလၢဝ်ၽၢၼ်းၶႃႈ ဢၢႆႈလမ်ၶႃႈၼႆႉၵေႃႈ မႃးယဝ်ႉ မႃးႁၼ်ၾႆးမႆႈသိူဝ်ႈ ဢၢႆႈၶတ်းၼႆႉယဝ်ႉ ဢလူဝ်း ၵဝ်ၼႆႉ ဢဝ်တူၺ်း ၶၢႆသိူဝ်ႈလီၽႂ်ၼႆႉမႃး မႃးၾႆးၸုတ်ႇသိူဝ်ႈပဵၼ်ၼႆႉ ဢလူဝ်း ၵဝ်ယႃႇ သိူဝ်ႈဢၢႆႈ ၾႆးမႆႈမူတ်းၼၼ်ႉ ဢလူဝ်း သုမ်းမႃးယဝ်ႉမၼ်း ဢၢႆႈၸွႆႈလႄႈ ယိမ်ႉပိူဝ်ႉ ယိမ်ႉပိူဝ်ႉၼႆယဝ်ႉႁေး ဢလူဝ်း ႁေး တီႈၵေႃႈ ၶဝ်တိုၼ်းမႃးသိုဝ်ႉၵဝ်ဝႃႈ ဝႃႈၼႆလႄႈ ဢၢႆႈၶတ်းၵေႃႈ လႅၼ်ႈဝႃႈ ၶဝ်ၼမ်မႃး မႃးထွၵ်ႇသႂ်ႇ ဢလူဝ်း မႆႈမူတ်းၼႆႉ ၵဝ်ၵႃႈၼႆႉမႃး ၽႂ်တၼ်းမႃးႁဵတ်းၼႆၵေႃႈ ဢမ်ႇတၼ်းႁူႉမေႃး ဢလူဝ်း ၵဝ်ၶႂ်ႈၵႃႉၵႃႉၶၢႆၶၢႆၸိူင်ႉပိူၼ်ႈ ၵဝ်ၵႃႈ ဢၢႆႈၸွႆႈ ဢလႃးဝူး ယဝ်ႉၵေႃႈ ယုမ်ႇမူႇႁင်းၵူၺ်းမႃးၼႆႉ ဢလူဝ်း မႂ်းၵွႆၽၼ်ဢဝ်ၵေႃႈလႆႈ ဢၢႆႈလၢႆးသႂ်ၼႆႉၵေႃႈဝႃႈၼႆ လႄႈ ဢၢႆႈသထေးလၢဝ်ပၢၼ်ႇၶဝ်ၼႆႉၵေႃႈ မႃးယဝ်ႉႁေး ဢူၺ်း ႁဵတ်းသင် ဢလူဝ်း ၾႆးမႆႈမူတ်းလႃႈ သိူဝ်ႈမႂ်း ၾႆးမႃးၽဝ်လႃႈ ၸွႆႈၸုၵ်းႁေ ပႂ်ႉတူၺ်းယူႇႁူဝ် ႁဵတ်းသင်ၼၼ်ႉမႃး ဝႃႈၼႆ ပႂ်ႉၵမ်း ပႂ်ႉၵမ်း ၵေႃႈလႆႈၸွႆႈလိူဝ်မႂ်းၵႃႈ ၵေႃႈလူဝ်ႇ ၵေႃႈလႆႈပဵၼ်သထေး ဢၼ်ဝႃႈၼႆ သထေးလၢဝ်ပၢၼ်ႇၼႆႉ ငိုၼ်းလိူင်ႇလႆႈ ၵေႃႈလႆႈ ဢလူဝ်း ၵေႃႈပဵၼ်ၵူၼ်းၵႃႉၵူၼ်းၶၢႆလႆႈ ဢမ်ႇႁူႉႁႃႉ ၸွႆႈႁႃယဝ်ႉၵေႃႈ ဢူဝ်ႈ ၶႂ်ႈၸႂ်ဝႆႉလႃႈမႃး ဢဝ်ငိုၼ်းလၢႆလၢႆလႃႈ ၵဝ်တႆႈယူႇဝႃႈ ပိူၼ်ႈတေမႃးသိုဝ်ႉတီႈၵဝ်ၼႃႇ ဢလူဝ်း ၾႆးမႆႈသိူဝ်ႈမူတ်း ဢဝ်ငိုၼ်းဢႃႈ ပၼ်မၼ်းထႅင်ႈ ၶႂ်ႈၸႂ်ဝႆႉလႃႈ ဢမ်ႇၸႂ်ႈလၢႆးယူႇၼႆႉ ပီႈသၢင် ဢူဝ်ႈ ယူႇယူႇမႃးပၼ်ၶၢႆႉၼႆႉ ဢမ်ႇၸႂ်ႈယူႇၼႆႉ မၼ်းၸႂ်ႈမဵဝ်းယူႇ ဝႃႈၼႆ ၸႂ်ႈၵႃႈ ၸႂ်ႈၵႃႈ ႁႃၸွႆႈလိူဝ်မႂ်းၼႃႇ ဝႃႈၼႆလႄႈ ဢၢႆႈၸွႆႈၵေႃႈ ႁၼ်ယဝ်ႉႁေး ႁႃတေမိူဝ်းဝႃႈ ဢလူဝ်း ပၢႆႉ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  ဢလူဝ်း ဢၢႆႈၶဝ်လႆႈတႄႉ ငိုၼ်းၼမ်ၼႃႇၼေႃႈ ဢလူဝ်း တႃႇဝႃႈသထေးမႃးၼႆၼေႃႈ ဢၢႆႈၸွႆႈႁၼ်ယဝ်ႉၵေႃႈ ၸႂ်မီးယဝ်ႉႁေး ဢလူဝ်း ၸၢမ်းၼႆႉ ၸိူင်ႉၶႃႈၼႆႉယဝ်ႉမႃး ဝႃႈၼႆ ၶိုင်လၢႆးၵႂႃႇ ၶႂ်ႈၸႂ် ၾႆးမႆႈဢဝ်ၵႂႃႇ ဢဝ်ငိုၼ်းမႃးပၼ် ဢလူဝ်း ၼမ်ၼမ်ဢေႃႈ ဢလူဝ်း ၶႂ်ႈၸႂ်လႃႈ ဢူၺ်း ဢၢႆႈ ဢၢႆႈ မီးလႂ် ဢူဝ်ႈ ၼမ်ၸႃႉလႃႈ လၢႆသႅၼ်ၼႆမႃး ဢလူဝ်း ဢူဝ်ႈ ၼမ်ၼမ်ဢေႃႈ ဢၢႆႈ တႄႉၶႂ်ႈလႆႈဢႃႈၼေႃႈ ဢၢႆႈ ၼမ်ဢေႃႈ ၵႃႈၶူဝ်းမႃးၼႆႉၵေႃႈၼေႃႈ ၼႆႉၼေႃႈ ဢၢႆႈ လၢႆသႅၼ်ၼႆႉတႄႉ သွင်ႇယဝ်ႉႁေး ဢၢႆႈၸွႆႈ ႁၼ်ယဝ်ႉၵေႃႈ ဝူၼ်ႉၵႂႃႇဝူၼ်ႉ ဝူၼ်ႉတူၺ်းလီဝႃႈ မၢင်တူၺ်း ယဝ်ႉမႃးၵေႃႈ ၵေႃႈမႃး ၼင်ႈၶၢႆ တင်းဝၼ်းတင်းဝၼ်း လႅတ်ႇတူၼ်ႈမႆႉၼႆႉ ၶၢႆၵေႃႈဢမ်ႇလႆႈၶၢႆ ၽိုၼ်ၼႆႉ သိူဝ်ႈၼႆႉၵေႃႈ မိူင်း ဢလူဝ်း ယႃႇမႃးမိူင်းထႆးလၢႆလၢႆၼႆႉ ၸႃႉလီၸႃႉငၢမ်းၼွင်ႉၼႆႉ ဢလူဝ်း ဢူဝ်ႈ ဢၢႆႈသထေးလၢဝ်ပၢၼ်ႇ ႁႃမႃးထႅင်ႈယဝ်ႉႁေး မႃးႁႃသိုဝ်ႉႁိူၼ်းသိုဝ်ႉယေး မႃးႁႃသိုဝ်ႉတီႈလိၼ်ဝၢင်းယူႇၼေႃႈ ထၢင်ႇၼႆႉၼေႃႈ ပႆဢႃႈ ပႆမႃး ဢလူဝ်း မႃးယဝ်ႉႁေး ဢၢႆႈၸွႆႈၶိုင်ၵႂႃႇယဝ်ႉၵေႃႈမႃးလႄႈ ဢူႈ ၼမ်ႉၶိူဝ်ဢႃႈ ၶိူဝ်လဵဝ် ငိုၼ်းမႃးပၼ်ဢဝ်ဝႆႉ ဝႃႈၼႆလႄႈ ဢၢႆႈလၢႆးသႂ်ၶႃႈၼႆႉ ပႆၵႂႃႇပႆမႃး ႁတ်းလဵဝ် လင်လႆႈလႄႈၼႆ တိုၵ်ႉဢုပ်ႇၵၼ်ဝႃႈၼႆယူႇ။ ဢႃႈလူဝ်းဢိူၺ်း ၸွႆႈၵေႃႈ ၵဝ်ၼမ်ႉမၼ်းမႃးထွၵ်ႇသႂ်ႇသိူဝ်ႈ ဢႃႈလူဝ်းဢိူၺ်း မၼ်းမေႃၶိုင်ၼႃႇႁေးၼႃႇ ႁိုဝ်ပေႃးတေလႆႈၵိၼ်ငိုၼ်းလၢႆပိူၼ်ႈဝႃႈတႄႉ ငဝ်ႈၼွႆႉ ၸွႆႈၼႆႉ မၼ်းမေႃၶိုင်တႄႉၼႃႇ ၸွႆႈၼႆႉၼႃႇ ႁိုဝ်မိူဝ်ႈဝႃႈ မႃးဢဝ်ၾႆးၶိတ်ႇႁပ်ႉမၼ်းၶူဝ်းယဝ်ႉလႃႈၼၼ်ႉႁႃႉ။ ဢႃႈလူဝ်း ၵျွၵ်ႉပေႇၸႃႉၵေႃႈ မႃးလႄႈ ဢႃႈလူဝ်း ၾႆးမႆႈၶူဝ်းၵေႃႈ ဝႃႈၼႆ ဢႃႈလူဝ်း ႁွင်ႉႁွင်ႉႁႆႈႁႆႈ ဢႃႈလူဝ်း မၼ်းမေႃႁဵတ်းၵႅင်ႈၼႆႁူဝ် ၸွႆႈၼၼ်ႉ ဢဝ်ၾႆးမႆႈၶူဝ်းၼႆႉၼၼ်ႉ ဢႃႈလူဝ်း ဢူၺ်း ၵူၼ်းၶၢႆၶူဝ်းမိူဝ်ႈလဵဝ်ၼႆႉ ႁဵတ်းမႃး ၾႆးမႆႈၶူဝ်းၶဝ်ၼႆႉ ပဵၼ်ၼႆႉ ၽိတ်းသင်ၼႆမႃး ၸွႆႈၵေႃႈ လႅၼ်ႈလူင်းၵႂႃႇ လႅၼ်ႈလူင်းၵႂႃႇ ၶဝ်ၼႃႈမႃးထွၵ်ႇသႂ်ႇ ဢႃႈလူဝ်း ဢူၺ်း မႆႈမူတ်းယူႇၼႆႉ မႆႈမူတ်းယူႇၼႆႉ ၸွႆႈၵေႃႈၼႆႉ ၵႅင်ႈ ယၵ်ႉတူၺ်းယဝ်ႉၵေႃႈ ဢဝ်ငဝ်ႈလူင်ႁဵင်ၵေႃႈ ဢႃႈလူဝ်း ႁႃတူၺ်းလူး ႁႃတူၺ်းလူး ဢၢႆႈၶႃသွင်ၵေႃႉၵေႃႈဝႃႈၼႆ ႁိူဝ်ႉ ႁဵတ်းသင်ၼႆ ဢၢႆႈဢႃႈၼႆ ၾႆးမႆႈၶူဝ်းမႃးပဵၼ်မူတ်းၼႆ ဢႃႈလူဝ်း ၶႃႈၵေႃႈဢမ်ႇႁူႉၼႆ ၽႂ်မႃးၽဝ်ၵေႃႈဢမ်ႇႁူႉၼႆ ၶႃႈတိုၵ်ႉၸူႉၶၢႆၶူဝ်းၼႆ မၼ်းၸႂ်ႈၽဝ်ႁူႉ ပဵၼ်သင် ပဵၼ်သင် ဢဝ်လဵဝ် ငိုၼ်းၼႆႉၵေႃႈ လႆႈၸွႆႈလိူဝ်မႃးၵႃႈ ၵေႃႈပဵၼ်သထေးလၢဝ်ပၢၼ်ႇဝႃႈၼႆမႃး ပဵၼ်သင်လေႃႇ ငိုၼ်းၵၼ်ၼႆၼႆႉၵေႃႈ ပၼ်လၢႆလၢႆၵေႃႈလႆႈ ဢၢႆႈၸႂ်ႈလႄႈ ဢႃႈ လႄႈၵႅင်ႈ ဢႃႈ လႄႈၵႅင်ႈ ၵႅင်ႈ မႂ်းၵႅင်ႈဝႃႈၼႆၵေႃႈ ဢူၺ်း ၵမ်းၼႆႉ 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 ဢၢႆႈလၢႆးသႂ်ၼႆႉ ႁၼ်ယဝ်ႉ ပေႃႉၶႅပ်းႁၢင်ႈယဝ်ႉႁေး ဝႃႈၸွႆႈၼႆႉ မၼ်းႁဵတ်းဢမ်ႇလီၼႆ မၼ်းၶႂ်ႈလႆႈငိုၼ်းပိူၼ်ႈလၢႆမေႃႈ တူၺ်းလူးမေႃႈ ၵေႃႈဢဝ်ၼမ်ႉမၼ်းမႃး ထွၵ်ႇသႂ်ႇ ၽဝ်ၶူဝ်းမၼ်းႁင်းၵူၺ်းမၼ်းဢဝ်ၼႆၼႃႇ ဢၢႆႈၸွႆႈၼၼ်ႉၼႃႇ ဢႃႈလူဝ်း မၼ်းၶိုင်ၵၢၼ်ၼႆ တႃႇသေၼႃႇ ၼၼ်ႉၼႃႇ မၼ်းလႅတ်းၼႃႇၼႃႇ ထၢင်ႇဝႃႈၼႆ လႆႈၵိၼ်ငိုၼ်းလၢႆမႃးယဝ်ႉၼႆလူး မၼ်းၽဝ်ၵူၺ်းမၼ်းၵေႃႈလူး မၼ်းၽဝ်ယဝ်ႉၵေႃႈတူၺ်းလႄႈၼႆ ဝႃႈၼႆ။ ၼႆႉ ဢၢႆႈလၢႆးသႂ်ၶဝ်ၼႆႉၵေႃႈ ႁူႉၼမ်ႉၸႂ်ၵႅၵ်ႉဢၢႆႈၸွႆႉယဝ်ႉ ပိူမ်ႉလႆႈပျႃးလူးဢၢႆႈ လႅပ်ႈႁၢင်ႈငိူဝ်ႈမႂ်းဝႃႈ မႂ်းၽဝ်ၵူၺ်းမႂ်းၵူၺ်း ဝႃႈၼႆ။ လႄႈ ဢၢႆႈလမ်ၵေႃႈ ၵိၼ်ႁမ်ႉပၼ်ၶူဝ်းၸွႆႉ သေလူင်းၵႂႃႇႁဵဝ်ႈ။